ၵၼ်ၸရေးပၢၼ်ၵဝ်ႇ ဝႃႈတီႈပီႈၼွင်ႉႁဝ်းၶဝ် ၶႅၼ်းတေႃႇတွင်းဢဝ်သၵ်းၵမ်း ႁွင်ႉယၢမ်းၶႃႈယွၼ်း တၵ်းယွၼ်းဢုပ်ႇၵႂၢမ်း ယိၼ်းၸူးထိုင်။ ၼႆယဝ်ႉ ၶဝ်ပဵၼ်လၢႆးၵၢၼ် ၸရေးပၢၼ်ၵဝ်ႇ ဝၢၼ်ႈလဝ်ႈတၵ်းသင်ႇလၢၼ်ႇ ဢၼ်ၵျၢမ်ႇတႄႉ ဢၢင်ႈၶပ်ႉၶိုင်။ ၸိုင်ႁၼ်ပီႈၼွင်ႉႁဝ်း ၸၢတ်ႈတင်းသဵင်ႈယိၼ်း ထွမ်ႇၼႂ်းထၢတ်ႈဢွမ်လူမ်း သင်ဝႃႈပီႈၼွင်ႉၸိူဝ်းလႆႈငိၼ်းထွမ်ႇ ၸွမ်းၼင်ႇၵႂၢမ်းသင်ႇၶႃႇ ၽၢၵ်ႇတွၼ်ႈမႃးၼႆႉ ၸိုင်ႁႂ်ႈၸွမ်းမႅၼ်ႈယၢမ်း မင်ႇၵလႃႇ ၸႂ်ၸိုၼ်ႈသႂ်ၸွမ်း။ လူမ်းမႃးထၢတ်ႈ သဵင်လၢတ်ႈပၼ် ၵူႈဝၼ်းၵူႈဝၼ်း တေႃႇသူင်ႇၶၢဝ်ႇ ပိုၼ်ၽၢဝ်ႇ ၼႄလွင်ႈတၢင်းၸႃႉတၢင်းလီၼႆဢေႃႈ။ ဝၢင်းမိူဝ်ႈၸၢင်ႈလႆႈငိၼ်းမႅၼ်ႈၵႂၢမ်းသင်ႇ ၸွမ်းၼင်ႇၶႃႈႁဝ်း ၸရေးလၢတ်ႈမႃး ဝႃႈၶိူဝ်းၽဵင်ႇထုင်းလႄႈ ၵႂၢမ်းလၢတ်ႈၽႃႇသႃႇ ဢၼ်ပီႈၼွင်ႉႁဝ်း လႆႈသဝ်းမူၼ်ႈယူႇ သႃႇၵၢင်လွတ်ႈၽေးၶႄႇၼႆႉ။ ၼႆႉတႄႉ တီႈၶႃႈဢဝ်လႆႈမိူဝ်းၼႃႈမႃးဝၼ်းၼႆႉၵေႃႈ ၶႅၼ်းတေႃႈၸိုင်ႁႂ်ႈပေႃးလႆႈႁူႉလႆႈငိၼ်း ၵူႈဝၢၼ်ႈၵူႈမိူင်း ႁိူဝ်ႈႁိူင်း မႂ်ႇသုင်မႃး ၶႃႈသုင်မႃး။ သမ်ႉထႅင်ႈၵူၼ်းၼုင်ႈထုင်းၵွၼ်ႇ တွၼ်ႈၼႃႈၽႃႇသႃႇ ၵႂၢမ်းလၢတ်ႈႁူႉပီငၢႆႈ ပၢႆးၸႂ်ၶိူဝ်းဝၢၼ်ႈမိူင်း တႃႇသူလႄႈႁဝ်း။ တႃႇႁူႉသဝႃႇ တီႈလႂ်ၵႂႃႇ လီတေႃႇမေႃႁၵ်ႉသႃပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်းမႃးယေႃးယွမ်းမႃးမၢင် ပေဝႆႉတူၵ်းမႃးယေႃးပေႃးမၢင်လႄႈၼႃႇၼေႃႈ။ ၶႃႈႁဝ်းတႃႇလႄႈပၢၼ်ၵဝ်ႇ ၶုမ်ၶဝ်ႁွမ်းသွင် ယွၼ်းမွၵ်ႇလၢတ်ႈပၢႆးလွင်ႈလၢႆး မိုတ်ႈၵိုဝ်းႁူႉၸၵ်းတၵ်ႉၵႂၢမ်းမင်ႇၵလႃႇ ဝၢင်းယိုၼ်ႈတႅၼ်းတၢင်ႇ။ သင်ဝႃႈမၼ်းၸၢင်ႈမီးတီႈပိူင်တီႈၽိတ်း တီႈမိတ်ႈၸၢႆးၸွင်ႇ ၶႅပ်းၽွင်ၼႂ်းၶႂၢင် ပွႆႇပၼ်ၶႃႈၸရေး။ တီႈလႂ်လီၽိူမ်ႉ တီႈလႂ်လီထွတ်ႇ ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ပၼ်ၶႃႈႁဝ်းမႄႈ။ တူဝ်ၶႃႈလၢၼ်ႇၸရေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇ ၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈ ၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရႄႇ ပေႉၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ၸလေး ၸွႆႈမႄးတႆႈတႅၼ်း ဝႆႈသႃသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူမ်း။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်ဢႃႇၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆဢေႃႈ ၼႆဢေႃႈၼေႃႈ။ သႃႇၽၵ်းၵႆႇၶဝ်ႈၵၢတ်ႇ တႃမၢတ်ႈၵႆႇၶဝ်ႈသူၼ် သပ်ႉၽဝဢမ်ႇလႅင်ႈ လၢတ်ႈၵႂၢမ်းႁႅင်ႈပိုင်ႈၽိင်ႈ သပ်ႉၽေႃးတြႃးဢမ်ႇပွင်ႇ ယိူင်ႈၵူၼ်းယွင်ႈထဵင်ၵၼ် သပ်ႉၽေႃးပရမၢတ်ႈဢမ်ႇႁၼ် ယိူင်ႈတႃတၼ်မွတ်ႇလိပ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပီႈၸေးဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁွၼ်လိုမ်းလႆႈ တီႈမိူင်းလွႆ ၸိုင်ႈတႆးႁဝ်းႁႃယူႇ ပုမ်ဢွၼ်ႇမီးမႃး ၶုၼ်သၢမ်လေႃးၼၢင်းဢူးပဵၼ် ႁၵ်ႉၵၼ်ပေႃးလႆႈတၢႆၽႃႈ ၶေႃၶူမ်ၵွပ်ႈလွင်ႈလူၺ်ႈတၢင်းႁၵ်ႉၶဝ်ယူႇ။ ဢႃႇ ယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်း မႃးၵေႃႈ တၢင်းႁၵ်ႉဢမ်ႇႁၢႆ။ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ။ ယူႇယၢၼ်ၵႆၵေႃႈ ဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸၢႆးႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်ႈ ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃၶူမ်ၽွင်မိူဝ်ႈ မီးမိူင်းၵႆ။ ၵႂႃႇယူႇႁိမ်းလႂ် မိူၼ်ပေႃးႁၼ်ႁၢင်ႈငဝ်းၵေႃႉႁၵ်ႉဢွၼ်ႇ မီးယူႇႁိမ်းၸႂ် ၸႂ်ပိဝ်ၸွမ်းလူမ်းမိူဝ်ႈယဝ်ႉ ၼွၼ်းၽၼ်ၵေႃႉႁၵ်ႉတၢမ်ၸႂ် ၽွင်းမွၵ်ႈၵွၼ်ႇၵီႈ မိူဝ်ႈၶၢဝ်းၵတ်းယၢမ်းလဵဝ် ၽၢတ်ႇယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်း မႃးၵေႃႈ တၢင်းႁၵ်ႉဢမ်ႇႁၢႆ။ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ။ ယူႇယၢၼ်ၵႆၵေႃႈ ဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸႂ်ႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်ႈ ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃၶူမ်ၽွင်မိူဝ်ႈ မီးမိူင်းၵႆ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ် ဝၼ်းမိူဝ်ႈၼႆႉၵေႃႈ လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ ၼၢင်းၸၢမ်ႇၶိူဝ်းလႄႈ ၸၢႆးမူးလိင်း ပီႈၼွင်ႉႁဝ်းၶႃႈၼေႃႈ။ လႆႈယိၼ်းသဵင်ၵွင်သဵင်မွင်း လေႃႇမုၼ်တူၼ်ၸႂ် ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၽၢတ်ႇယၢၼ်သၢမ်ပီႈမိူင်း ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵူႈၸုၵ်းၵူႈသႅၼ်းၼႃႇၶႃႈ ႁူႉၸၵ်းပွင်ႇၸႅင်ႈလႅင်းလီၼႃႇ။ ပေႃႈထဝ်ႈသၢႆမၢဝ်းႁဝ်းၶႃႈ ၵူၺ်းၼႃႇဝႃႈ ပေႃႈထဝ်ႈသၢႆမၢဝ်းၵေႃႈ လႆႈလပ်းတႃလိုမ်းမိူင်း လပ်းလွႆငိုၼ်းလွႆၶမ်း ၵႂႃႇပႅတ်ႈႁဝ်းယဝ်ႉ။ ၵူၺ်းၼႃႇဝႃႈ ၼမ်ႉၵႂၢမ်း ဢေႃးၸႃႇဝေႃးႁႃရ ၵပ်းယႃႇ တင်းၵူႈမဵဝ်းမဵဝ်းၼေႃႈ တီႈပိူၼ်ႈလႆႈလေႃႇမုၼ်တူၼ်ၸႂ်ဝႆႉပၼ်ႁဝ်း ပိုတ်ႇၽုၺ်ႇမိူဝ်ႈလႂ်ၵေႃႈ ပဵၼ်ဢၼ်မူၼ်ႈပျေႃႇယူႇတႃႇသေႇ။ ပီႈၼွင်ႉႁဝ်းၶႃႈ ပုင်ႈတႅၵ်ႈတၢင်းႁၵ်ႉတၢင်းပႅင်း ပၢၼ်ပဵၼ်ၵူၼ်း ပေႃႈမႄႈလုၵ်ႈ ၽူဝ်လႄႈမေး မေးလႄႈၽူဝ် ယႃႇတိၵႃႇ ယိင်းလႄႈၸၢႆး ၸၢႆးလႄႈယိင်း တၢင်းႁၵ်ႉတၢင်းပႅင်းတေႃႇၵၼ် ပဵၼ်ၼင်ႇႁိုဝ် ပုင်ႈတႅၵ်ႈၵေႃႈ မိူၼ်ၼင်ႇၶုၼ်သၢမ်လေႃးၼႆႉ ၼၢင်းဢူးပဵမ်ႇ မွင်ၵေႃႉ ဢလၢင်းၵုသူဝ်ႇၵဝ်ႇ ဝႃႇသၼႃႇဢမ်ႇထိုၵ်ႇ ၵုသူဝ်ႇဢမ်ႇထိုင်ၵၼ် ပႅၵ်ႉသမ်ႉဝႃႈ ႁၵ်ႉၵၼ်တၢၼ်ႇလႂ်သေတႃႉၼႆၵေႃႈ ပုင်ႈတႅၵ်ႈမိူၼ်ၼင်ႇၶုၼ်သၢမ်လေႃးလႄႈ ၼၢင်းဢူးပဵမ်ႇ ၵမ်းလိုၼ်းသုတ်းၵေႃႈ ဢမ်ႇလႆႈပဵၼ်ႁိူၼ်းပဵၼ်ယေး။ ၼၼ်ႉၶႃႈယဝ်ႉ မီးဢၼ်ယၢင်ႇတီႈမႃးသၢၼ်ၶတ်း ဢမ်ႇႁႂ်ႈလႆႈယူႇႁူမ်ႈႁိူၼ်းလဵဝ်ၵၼ် မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ ဢၼ်ဝႃႈၼၼ်ႉ ၵၢၼ်သၢင်ႈပႃႇရမီႇဝႆႉ ၵုသူဝ်ႇၽွၼ်းလီ တီႈႁဝ်းၶႃႈလႆႈႁဵတ်းဢၢင်ႈသၢင်ႈပွင်တႄႉ တၢင်းၵေႃႇတၢင်းပုၵ်းတၢင်းဝႆႉ ဢၼ်ဝႃႈၼၼ်ႉ ဢမ်ႇဝႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ ၸၢတ်ႈလႂ်ပၢၼ်လႂ် ႁဝ်းၶႃႈတၵ်းတေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇဢဝ်ၽွၼ်းလီ ပေႃးႁဝ်းၶႃႈၵႅမ်မႃးတၢင်းလီၼမ်သေ တီႈပဵၼ်ဢၵုသူဝ်ႇဢပျတ်ႈ ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ်ၶႃႈဢေႃႈ။ ၵႃႇရဝ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ၶူးၸဝ်ႈၵူႈပႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ် တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၸိူဝ်းၸႃႉလႆႈသိုပ်ႇထွမ်ႇယိၼ်း သိုပ်ႇသျႄး ဢဝ်တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၵ်ႉႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆး ၶႅၼ်းတေႃႈ ႁႂ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆၵေႃႈ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ပဵၼ်ပိတ်ႉၸေး ဢယေးယႂ်ႇ ၶွင်ၶိူဝ်းတႆးႁဝ်းၶႃႈၼေႃႈ။ တူၵ်းယူႇဝၢၼ်ႈလႂ် မိူင်းလႂ် ၸွမ်းၽႃႇသႃႇလႂ် ယူႇၼႂ်းၼႄႇၸပ်းလႅၼ်လိၼ် တီႈလႂ်သေတႃႉၼႆၵေႃႈ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၶိူဝ်းတႆးႁဝ်း ၵႂၢမ်းပေႃႈ ၵႂၢမ်းမႄႈ ဢဝ်ၵိုၵ်းၼိူဝ်ႉၵိုၵ်းတူဝ်ႁဝ်းမႃးၸွမ်း ၵူႈတီႈၵူႈတၢင်းၶႃႈ။ ႁူပ်ႉထူပ်းထိုၵ်ႇၺႃးၵၼ်တီႈလႂ်ၵေႃႈ သူပ်းမေႃဢႃႈ ၼႃႈမေႃယုမ်ႉ တွင်ႈတၵ်ႉတွင်ႈထၢမ် တၢင်းပဵၼ်ယူႇတေႃႇၵၼ်သေလႄႈ ယႃႇပေလႆႈယႃႉတဝ်ႈၵဝ်း သီႇၵေႇသေႇၼေႇ သမ်ႇမုၵ်ႉ ယႃႉတဝ်ႈၵဝ်းတေႃႇၵၼ် ၶႅၼ်းတေႃႈ ႁႂ်ႈႁဝ်းၶႃႈ ၸႂ်ႉပိင်ႇၺႃႇၺၢၼ်ႇ တၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ဢၼ်လႂ်တၢၼ်ႇၸွႆႈထႅမ်တေႃႇၵၼ် ဢၼ်လႂ်တၢၼ်ႇလီႁႄႉၵင်ႈ ၵႅတ်ႇၶႄပၼ်ၵၼ်ၼႆၵေႃႈ ၸွႆႈထႅမ်ပၼ်ၵၼ်သေလႄႈ ၶိူဝ်းတႆးႁဝ်းၵေႃႈ တေၶိုၼ်ႈယႂ်ႇယုၵ်ႉယွင်ႈ တၢင်းပဵၼ်ယူႇၵႂႃႇ ဝၼ်းတႃႇမိူဝ်းၼႃႈ။ ဢွၼ်တၢင်းသုတ်းၵေႃႈ မွင်ၸႂ်ၸွမ်း ၸႂ်လဵၵ်ႉၶေႃးၶူမ်ၸွမ်း ၸိူဝ်းၸႃႉလႆႈႁူပ်ႉထူပ်း ၽေးၼမ်ႉ ၽေးၽူၼ် ၽေးၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမိူင်းတႆးၵေႃႈယဝ်ႉ ပီႈၼွင်ႉတၢင်းမျႃႉဝတီႇၵေႃႈယဝ်ႉ ပီႈၼွင်ႉတၢင်းလၢင်းၶိူဝ်းၼေႃႈ ၸိူဝ်းၸႃႉယူႇႁိမ်းၽင်ႇႁိုၵ်းၽင်ႇႁူၺ်ႈ ၸႃႉၸိူဝ်းၼႆႉ ၸိူဝ်းၸႃႉယူႇႁိမ်းႁွမ်းၵႄႈၼမ်ႉ ၸႃႉၸိူဝ်းၼႆႉၶႃႈ ၵူႈတီႈၵူႈလႅၼ်ၶႃႈၼေႃႈ။ ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈ ၶႅၼ်းတေႃႈ ၸႂ်ႉပိင်ႇၺႃႇၺၢၼ်ႇၼေႃႈ ယႃႇပေၸႂ်ႉတေႃးသ မေႃးႁ မႃးၵိလေႇၵႄႈၶႆ တၢင်းသုၵ်ႉယုင်ႈ ၼႂ်းၵမ်ႇၽႃႇလေႃးၵ ၶႅၼ်းတေႃႈ ၸႂ်ႉပိင်ႇၺႃႇၺၢၼ်ႇႁဝ်းဝႃႈ ယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆး မၼ်းတၵ်းတေလႆႈပဵၼ်ၵႂႃႇၸွမ်း ယႃႇၸီႇထၢတ်ႈတင်းသီႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ပုတ်ႉထၵေႃးတမၽြႃး ထိုင်ႁႂ်ႈႁဝ်းၶႃႈ ဢမ်ႇလီၶဵင်ႈၼၢမ်ႇတၢၼ်ႇ ဢမ်ႇလီယၢၼ်ၼၢမ်ႇတၢၼ်ႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လူဝ်ႇမေႃယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေပဵၼ်ပုၼ်ႈၽွၼ်းလီၼႃႇ ပဵၼ်ၼင်ႇၼႆဢေႃႈ။ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၶႅၼ်းတေႃႈၶတ်းၸႂ် ပတ်ႉၽဵဝ်ႈမူၼ်ႉမႄး ၼင်ႇႁိုဝ်ႁဝ်းၶႃႈ တင်းၽူဝ်တင်းမေး တင်းၼႃႈႁိူၼ်းတႃယေး တေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလႆႈ ၵူႈတီႈၵူႈတၢင်း ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း သြႃႇသမႃး သြႃႇတေႃႇၸဝ်ႈ သြႃႇတၵႃႇ သြႃႇတပႄးတပၢၼ်း တီႈလႆႈၶုပ်ႉၵၢၼ်ႉဝၢၼ်ႈဝႆႈ ၸိူဝ်းၸႃႉလႆႈၵျၢင်ႉလီၵမ်လီ ယိူၼ်ႉၼိူဝ်ႉယိူၼ်ႉပႃ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လႆႈႁပ်ႉၶၢမ်ႇတုင်းသုင်းသွင်ႇထၢပ်ႈ ထႅင်ႈပိၼ်ႇၸသီႇလႁႃႈပႃးၵေႃႈယဝ်ႉ ဢုပေႃးသထသီႇလပႅတ်ႇပႃးၵေႃႈယဝ်ႉ ဢၼုမေႃးတၼႃႇသႃႇထု ၸွမ်းပူႇသိၼ်ၼၢႆးသိၼ်လႄႈ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ်။ မိူဝ်ႈၼႆႉပဵၼ်လိူၼ်မႂ်ႇ 9 ၶမ်ႈ ဝၢႆးဝၼ်းသိၼ်ဝၼ်းၽြႃး 1 ဝၼ်း ပူႇသိၼ်ၼၢႆးသိၼ် လႆႈထၢၵ်ႈလူင်းၵျွင်း ပွၵ်ႈမႃးႁိူၼ်းမႃးယေး မႃးယူႇၸွမ်းလုၵ်ႈလၢင်းၼၢင်းမေးၵၼ်ၼႆၵေႃႈ ဢၼုမေႃးတၼႃႇသႃႇထုၶႃႈ။ လႆႈႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃးသေလႄႈ ႁႂ်ႈမၵ်းမၼ်ႈမၼ်ႈၵိုမ်းဝႆႉယူႇၼႂ်းၵႄႈၵၢင်မၢၵ်ႇႁူဝ်ၸႂ်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉၵေႃႈ ၸႃႇၵႃႉၵၼ်လၢႆတီႈလၢႆတၢင်း ပဵၼ်ၼင်ႇၼႆဢေႃႈ။ မိူဝ်ႈၼႆႉပဵၼ်ပုတ်ႉတႁူးဝၼ်းပုတ်ႉ ထီႉ 11 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 10 မႂ်ႇၶိုၼ်ႈ 9 ၶမ်ႈ။ ပေႃးပဵၼ်လိူၼ် 10 ဢေႃႈ ဢမ်ႇဝႃႈ 10 မႂ်ႇ 10 လွင်ႈၵေႃႈယဝ်ႉ ပွင်ႇဝႃႈ ႁဝ်းၶႃႈယူႇၼႂ်းဝႃႇ ယဝ်ႉၵေႃႈ ပၢႆဢမ်ႇပေႃး လိူၼ် 10 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ပုတ်ႉတႁူးလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပုတ်ႉတႁူး ပုတ်ႉလႄႈ သုၵ်း သုၵ်းလႄႈ ပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုင်ၺႃး ဝၼ်းပုတ်ႉတႁူးလႄႈ သွၵ်ႉၵျႃႇ ပုတ်ႉလႄႈ သုၵ်း သုၵ်းလႄႈ ပုတ်ႉ ပဵၼ်ၼင်ႇၼႆၶႃႈ။ လိူၼ် 10 ပဵၼ်လိူၼ်ၵူပ်ႉ ၸႂ်ႈၼႄ ပေႃႈၸေးလေး ၸႂ်ႈၶႃႈဢေႃႈ။ တေတႄႇၼႃႈႁိူၼ်းၸွင်ႇလႆႈ ပိူၼ်ႈလႄႉၵၼ်ၶႃႈ မၼ်းပဵၼ်ၼႂ်းဝႃႇၼေႃႈ။ ပုၵ်းႁိူၼ်းမႂ်ႇၶႃႈလူး ၶိုၼ်ႈယႂ်ႇႁိူၼ်းမႂ်ႇ ၶိုၼ်ႈႁိူၼ်းမႂ်ႇၶႃႈလူး ပိူၼ်ႈၵေႃႈဢမ်ႇလႄႉၵၼ်ၶႃႈ။ ပႅၵ်ႉသမ်ႉဝႃႈပဵၼ်လိူၼ်ၵူပ်ႉသေတႃႉၼႆၵေႃႈ ပိူၼ်ႈလႄႉၵၼ်ၶႃႈ။ ၶိူဝ်းတႆးႁဝ်း ၼင်ႇႁိုဝ်ႁဝ်းၶႃႈတေၶိုၼ်ႈယႂ်ႇ မၢၵ်ႈမီးတူဝ်ႈတွၼ်းၵႂႃႇၼႃႈ တႄႇၼႃႈႁိူၼ်း လုၵ်ႈပေႃႈၵေႃႉပေႃႈၵေႃႉမႄႈ ဢၵျၢင်ႉ မၼ်းပႅၵ်ႇပိူင်ႈၵၼ် ဢမ်ႇၸႂ်ႈလႆႈဝႃႈ ၵိုင်ႉၵၢင်ႉလႃႈလီႈႁဵတ်း မၼ်းတေယူႇၸွမ်းၵၼ်ႁိုင်ဢမ်ႇလႆႈ မၼ်းတေဢမ်ႇပဵၼ်ႁိူၼ်းပဵၼ်ယေး ၶိင်းသထေးၼၢႆးသထေးၼၼ်ႉ လူဝ်ႇလႆႈထၢမ်ဢဝ်ပၢၼ်ၵူၼ်း ပေႃးႁဝ်းဢမ်ႇမီးပၵ်းပိူင်တၢင်းၵျၢင်ႉၵမ်ၼပ်ႉယမ် မၼ်းပဵၼ်ၼင်ႇၼႆၶႃႈ။ ၶိူဝ်းတႆးႁဝ်းၼႂ်းဝႃႇ ပိူၼ်ႈလႄႉၵၼ်ၼေႃႈ ၶိုၼ်ႈႁိူၼ်းမႂ်ႇ ပုၵ်းႁိူၼ်းမႂ်ႇ ပိူၼ်ႈၵေႃႈဢမ်ႇလႄႉၶႃႈ။ ၵွပ်ႈပိူဝ်ႈဝႃႈၼႂ်းဝႃႇ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႉၵေႃႈယဝ်ႉ ပိူၼ်ႈၶတ်းၸႂ်ၵျၢင်ႉလီၵမ်လီသေလႄႈ ၶတ်းၸႂ်ပတ်းၽဵဝ်ႈၶတ်းသီ ၵႃႇယ ဝၸီႇ မၼေႃးၵမ်ႇ ၼင်ႇႁိုဝ်တေမူတ်းတေသႂ် ၼင်ႇႁိုဝ်ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇၶေႃႈ ဢေႃးဝႃႇတ ပုတ်ႉထ ၵေႃးတမ ၽြႃး တီႈဢွၵ်ႇၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ်ႁဝ်း ပဵၼ်ရတၼႃႇၵႅဝ်ႈၸဝ်ႈတင်းသၢမ်ပႃးၼၼ်ႉ တေႁႂ်ႈၵူၼ်းၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵႃႉ တီႈလႆႈၵျၢင်ႉလီၵမ်လီၼၼ်ႉ တေလႆႈၵိလိတ်ႈၵႄႈၶႆပၢၼ်ပဵၼ်ၵူၼ်း ဝႃႇသၢမ်လိူၼ် ၶိူဝ်းတႆးႁဝ်း ပိူၼ်ႈလႄႉၵၼ်ဢေႃႈ။ ဢမ်ႇၸႂ်ႈလႆႈႁၢမ်ႈသီးၶႃႈ ဢမ်ႇၸႂ်ႈဝႃႈမွင်ၵေႃႉၵေႃႈၸႂ်လမ် ၶႂ်ႈလႆႈၵၼ်ၼေႃႈ ၸၢႆးၵေႃႈၶႂ်ႈလႆႈယိင်း ယိင်းၵေႃႈၶႂ်ႈလႆႈၸၢႆး ႁဵတ်းၵႂႃႇႁဵတ်းမႃးၵႂႃႇၼႆႉ ၽႅဝ်ပုတ်ႉထ ၵေႃးတမ ၽြႃးဝႃႈ ပဵၼ်ၽူႈႁၢမ်ႈသီး ဢမ်ႇၸႂ်ႈႁၢမ်ႈသီးၶႃႈ။ ဝေႇရမၼိ ဝႄႈလႆႈ ၽႂ်ဝႄႈလႆႈၵေႃႈ တေပဵၼ်ၽွၼ်းလီ တေႃႇတူဝ်ၽႂ်ၸႂ်မၼ်း ဝႄႈဢမ်ႇလႆႈ တူၵ်းယၢပ်ႇတူၵ်းၵိၼ်းမႃးၵေႃႈ ယႃႇပေလႆႈၵႂႃႇၼႄးၽႂ် ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈလေႃးၽ တၼ်ႇႁႃႇ ၵိလေႇသႃႇ တူဝ်ၸဝ်ႈၵဝ်ႇၼၼ်ႉၼေႃႈၼေႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈလႄႉၵၼ်ၶႃႈ ၽႂ်ဢမ်ႇလႆႈႁၢမ်ႈသီး ၵူၺ်းၼႃႇဝႃႈ ၽႂ်ယိူၼ်ႉလႆႈ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉ ၵႂၢမ်းၶေႃႈၼႆႉ ၸႂ်ႉလႆႈ ၵူႈပီၵူႈလိူၼ် ၵူႈၸၢတ်ႈၵူႈပၢၼ်ၼႃႇ ပူႇႁဝ်းၼၢႆးႁဝ်း လႆႈတႅမ်ႈဝႆႉပၼ်ႁဝ်းၼၼ်ႉၼေႃႈၼေႃႈ။ ပီႈၼွင်ႉႁဝ်းၶႃႈ ပေႃးယိူၼ်ႉလႆႈၵေႃႈ ၵမ်းလိုၼ်းသုတ်းမႃး ၵေႃႈႁူပ်ႉထူပ်းတၢင်းယၢပ်ႇၵိၼ်း တူၵ်းယၢပ်ႇတူၵ်းၵိၼ်းၼၼ်ႉၼေႃႈ။ ပိူၼ်ႈယိူၼ်ႉလႆႈ ပိူၼ်ႈတႅင်ႈၶမ်းလူး ယိူၼ်ႉႁဵတ်းၵၢၼ်လႆႈ ယိူၼ်ႉၵိၼ်ၼိူၼ်ႉ ယိူၼ်ႉၼုင်ႈဝႆလႆႈ ယိူၼ်ႉၵႂႃႇယိူၼ်ႉပႆလႆႈ မွင်မဵဝ်းတၢၼ်ႈၵႂႃႇ မွင်မဵဝ်းဢမ်ႇတၢၼ်ႈၵႂႃႇ မွင်မဵဝ်းတၢၼ်ႈၵိၼ် မွင်မဵဝ်းဢမ်ႇတၢၼ်ႈၵိၼ် မွင်မဵဝ်းတၢၼ်ႈၼုင်ႈ မွင်မဵဝ်းဢမ်ႇတၢၼ်ႈၼုင်ႈ ပိူၼ်ႈၵေႃႈတေဢမ်ႇသုၵ်ႉယုင်ႈၼၼ်ႉ ၵွပ်ႈပိူဝ်ႈပိူၼ်ႈမီးတၢင်းယိူၼ်ႉၵၼ်ႈ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉ ၼၼ်ႉၼေႃႈၼေႃႈ။ ၵႂၢမ်းပူႇႁဝ်းၼၢႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပေႃးၸိူင်ႉၼင်ႇၼၼ် ပုတ်ႉတႁူး သိုဝ်ႈတၢင်းလိူၼ် 10 ၵေႃႈ ပွင်ႇဝႃႈပဵၼ်လိူၼ် 8 လိူၼ် 10 ၶွင်ပီႈၼွင်ႉတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ်ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဝၼ်းတၢင်းသုတ်း ၵူၺ်းၼႃႇ သိုပ်ႇႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ဢမ်ႇပဵၼ်သင်ၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးပုတ်ႉတႁူး ၶိူဝ်းတႆးဢေႃႈ ပိူၼ်ႈလႄႉၵၼ်ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုတ်ႉတႁူး ၶိူဝ်းတႆး ဢမ်ႇလႄႉၵၼ်ၶႃႈဢေႃႈၼေႃႈ။ ဢမ်ႇလီတႄႇၼႃႈႁိူၼ်းပႃးၶႃႈ ဢမ်ႇလီတႄႇၸႃႉသိုဝ်ႉသတ်းလဵင်ႉပႃးၶႃႈ ဝၼ်းမိူဝ်ႈၼႆႉၼေႃႈ။ ၽႂ်လႂ်တႄႇၵႂႃႇႁဵတ်းၵႂႃႇ လူႉႁၢႆတၢႆပႅတ်ႈၵၼ်ၶႃႈ။ သိုဝ်ႉမူ မူတၢႆတၢင်းၶွၵ်ႈ ထႅင်ႈၼိုင်ႈပွၵ်ႈ သိုဝ်ႉၵႆႇ ၵႆႇတၢႆတၢင်းလဝ်ႈၼၼ်ႉလူး။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ လွင်ႈသတ်းၵေႃႈငိူင်ႉဝႄႈ တႄႇၼႃႈႁိူၼ်းၵေႃႈငိူင်ႉဝႄႈ ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇပႃး တၢင်းတေဢမ်ႇလီတူၵ်းသႂ်ႇတီႈႁိူၼ်းၼႃႇ။ မိူဝ်ႈၼႆႉ လီငိူင်ႉဝႄႈလွင်ႈၼႆႉၼေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈၵူၺ်ႈဢွႆႈ ဢမ်ႇလီတႄႇၸႃႉ ၽုၵ်ႇသွမ်ႈတႅပ်းဢိပ်ႇၵိၼ်လွင်ႈၵူၺ်ႈလႄႈဢွႆႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ဢူဝ်း မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉပႃး ဢမ်ႇလီတႄႇၸႃႉသိုဝ်ႉမႃႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈပဵၼ်လိူၼ် 10 မႂ်ႇၶိုၼ်ႈ 9 ၶမ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇပီႈၼွင်ႉႁဝ်းၶႃႈၸိူဝ်းၸႃႉ မီးတၢင်းသတ်ႉထႃႇ မီးၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႈလႂ် လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မႃးၵူဝ်းၵႂႆႇတႆႈ ဝၼ်းမိူဝ်ႈၼႆႉ တီႈလႆႈပူႇၸေႃႇမႃးယဝ်ႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၶႅၼ်းတေႃႈဢဝ်ၵူဝ်းၵႂႆႇဝႆႉတီႈၶဵင်ႇၽြႃး ၵူဝ်းၵႂႆႇဝႆႉတႅမ်ႈသေ ၽြႃးပဵၼ်ၸဝ်ႈ ၼႂ်းႁိူၼ်းၽြႃးပဵၼ်ၸဝ်ႈ တေသုင်တီႈသုတ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပႆႇပေႃးၸိူဝ်းၸႃႉလႆႈတွင်ႈထၢမ်လွင်ႈၶဵင်ႇၽြႃးၼႆႉ ၶဵင်ႇၽြႃးၶိူဝ်းတႆးႁဝ်းၼႆႉၶႃႈ ၼႃႈၽြႃးပဵၼ်ၸဝ်ႈ တေလႆႈဝၢႆႇဢွၵ်ႇၵႂႃႇၼႃႈၽၢႆႇတၢင်းဢွၵ်ႇ တီႈၵၢင်ဝၼ်းဢွၵ်ႇမႃးၼၼ်ႉၼေႃႈ။ တေလႆႈဝၢႆႇၵႂႃႇတၢင်းဢွၵ်ႇ ပီႈၼွင်ႉႁဝ်းၶႃႈ ၵွင်လင်ၵႂႃႇတၢင်းတူၵ်း ၼင်ႈပၢတ်ႈၼိုင်ႈ ပီႈၼွင်ႉႁဝ်းၶႃႈ ၼင်ႈပၢတ်ႈသွင် ၵွင်လင်ၵႂႃႇတၢင်းၸၢၼ်းတၢင်းတႂ်ႈ ဝၢႆႇၼႃႈၽြႃးပဵၼ်ၸဝ်ႈၵႂႃႇတၢင်းႁွင်ႇတၢင်းၼိူဝ် ဢၼ်ၼႆႉၵမ်းဢေႇဢေႇ။ ၵူၺ်းၼႃႇဝႃႈ ၵမ်ႈၼမ်ၼမ်ၼႆႉ ဝၢႆႇၵႂႃႇၼႃႈၽၢႆႇတၢင်းဢွၵ်ႇ ၵွင်လင်ၵႂႃႇတၢင်းတူၵ်း။ ယဝ်ႉၵေႃႈ ၵၢၼ်ဝႆႉၶဵင်ႇၽြႃး ၵၢၼ်ဝႆႉ ႁဝ်းတေႁဵတ်းၶဵင်ႇၽြႃးၼႆႉ ယႃႇပေဝႆႉတႅမ်ႇသေၼႃႈဢူၵ်းႁဝ်း ယႃႇပေဝႆႉသုင်သေဝႃႇႁဝ်း ၼႂ်းလွင်ႈၶဵင်ႇၽြႃးၶႃႈ ပီႈၼွင်ႉႁဝ်းၶႃႈ တီႈတွင်ႈထၢမ်ၵၼ် ယွၼ်းသပ်းလႅင်းၼႄပၼ် သျႄးပၼ်ၼမ်ၼမ်ၼေႃႈ။ ၶဵင်ႇၽြႃး တႃႇႁဝ်းတေတၢင်ႇတေၵုမ်ႈၵွမ်ႈၼွမ်းဝႆႈ တႆႈတဵၼ်း တႆႈတဵၼ်းႁွမ်ၸဝ်ႈၶုၼ်သိၵျႃး ၸႃႉၸိူဝ်းၼႆႉ ၶဵင်ႇၽြႃးၼၼ်ႉ တေလႆႈယူႇမွၵ်ႈၼႃႈဢူၵ်းႁဝ်း တေဢမ်ႇလႆႈသုင်သေဝႃႇႁဝ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ တေဢမ်ႇလႆႈသုင်သေၵွၵ်းႁူဝ်ႁဝ်း။ မွင်ၵေႃႉၸွင်ႇႁၼ်ၶႃႈ ၸိူဝ်းၸမ်ၶဝ်ႈၸႂ်ဢမ်ႇပွင်ႇၸႂ် လူဝ်ႇတေဝႆႈၽြႃးၵမ်း တၢင်ႇသွမ်းတေႃႇၵမ်း လူဝ်ႇဢဝ်ၶူဝ်လႆမႃး ပီႈၼွင်ႉႁဝ်းၶႃႈ လူဝ်ႇဢဝ်တၢင်ႇၼင်ႈမႃးထႅင်ႈ မၼ်းပဵၼ်ၼင်ႇၼႆၶႃႈ။ ဢၼ်ၼၼ်ႉၸႂ်ႈၶႃႈ ၽႂ်လႆႈႁဵတ်းၶဵင်ႇၽြႃးသုင်သေၵွၵ်းႁူဝ်တူဝ်ၸဝ်ႈၵဝ်ႇၼႆႉ ၵွၵ်းႁူဝ်ၸဝ်ႈၶွင်ႁိူၼ်းၼႆႉ ၸႃႉၸိူဝ်းၼႆႉ ယိူင်းမၢႆဢမ်ႇထိုင်ႁေပွၵ်ႈၶႃႈ ပီႈၼွင်ႉႁဝ်းၶႃႈ။ တီႈႁဝ်းလႆႈၶျႃႉပၵ်းပိူင်ယိူင်းမၢႆဝႆႉ ဢသၢၵ်ႈၵဝ် 40 ၵေႃႈတၢၼ်ႇမီးႁိူၼ်း၊ ဢသၢၵ်ႈၵဝ်လႆႈ 30 ၵေႃႈတၢၼ်ႇမီးၵႃး၊ ဢသၢၵ်ႈၵဝ် 50 တၢၼ်ႇလီလႆႈမီးလုၵ်ႈမီးလၢၼ် မၼ်းမီးလႆႈႁေပွၵ်ႈ ပီႈၼွင်ႉႁဝ်းၶႃႈ။ ယိူင်းမၢႆၼၼ်ႉ မၼ်းယၢၼ်ၵႂႃႇ ယၢၼ်ၵႂႃႇတိၵ်းတိၵ်း။ ပိူၼ်ႈထိုင်လႄႇဢဝ်ၶဵင်ႇၽြႃးၼႆႉ ႁႂ်ႈသုင်သေၵွၵ်းႁူဝ်ႁဝ်း ပိူၼ်ႈႁႂ်ႈမၼ်းယူႇမွၵ်ႈၼႃႈဢူၵ်းႁဝ်းၼႆႉ မၼ်းပဵၼ်ၼင်ႇၼႆၶႃႈ ၶဵင်ႇၽြႃး ပီႈၼွင်ႉႁဝ်းၶႃႈၼေႃႈ။ ၵွင်လင်တၢင်းလင်ၶဵင်ႇၽြႃး ဢမ်ႇလႄႇၵၼ်ႁႂ်ႈပဵၼ် လႆႈဢိင်ႁွင်ႈၼမ်ႉ ဢမ်ႇလႄႇၵၼ်ႁႂ်ႈပဵၼ်သွင်ႇၾႆးၵျွင်းၾႆး ဢၼ်ၼႆႉၶိူဝ်းတႆးႁဝ်းၶႃႈၼႃႈ ပီႈၼွင်ႉႁဝ်းၶႃႈ။ မွၵ်ႇလၢတ်ႈပဵၼ်ပုၼ်ႈၽွၼ်းလီ တီႈလႆႈတွင်ႈထၢမ်ၵၼ်ၶဝ်ႈမႃး ယွၼ်းသပ်းလႅင်းၼႄပၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တႆႈတဵၼ်းႁွမ်ၸဝ်ႈၶုၼ်သိၵျႃး တီႈၼႃႈၽြႃးၼၼ်ႉ ပိူၼ်ႈလႄႇၵၼ်တႆႈသၢမ်လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းႁိူဝ်ႈလႅင်းၽယွင်းတႅင်ႇ ၵမ်ႈၼမ်ၼမ် ပိူၼ်ႈလႄႇၵၼ်သွင်လႅမ်ႈ ၽၢႆႇသၢႆႉလႄႈၽၢႆႇၶႂႃ မွင်တီႈမွင်တၢင်းသၢမ်လႅမ်ႈၵေႃႈလႆႈ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ လွင်ႈတဵၼ်းႁိူဝ်ႈလႅင်းၼၼ်ႉ ၽယွင်းတႅင်ႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ တီႈလႆႈတွင်ႈထၢမ် ဢမ်ႇမီးတၢင်းၽိတ်းသင်ၶႃႈ မၼ်းယူႇတီႈၸေႇတၼႃႇႁဝ်း။ ပေႃးၸေႇတၼႃႇႁဝ်း ၽိူၵ်ႇၸိုၼ်ႈၶၢဝ်သႂ်ၼႆႉ ၼမ်ၼမ်ဢေႇဢေႇ ၸေႇတၼႃႇႁဝ်း ၽိူၵ်ႇၸိုၼ်ႈၶၢဝ်သႂ် မိူဝ်ႈလႂ်ႁဝ်းၵေႃႈ လႆႈၵုသူဝ်ႇယူႇတႃႇသေႇ ပဵၼ်ၼင်ႇၼႆၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဝဵင်းၵဵင်းမႂ်ႇ ပေႃးတေၵႂႃႇပူႇၸေႃႇ တီႈၵၢၼ်တီႈၵျွင်း မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ဢေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၶိုင်ပွင်ပၼ်ၸေႇၸုင်ႇယဝ်ႉ ၽယွင်းလႄႈ လပ်းၽွႆးပႃး ပီႈၼွင်ႉႁဝ်းၶႃႈ။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ပၢင်းၶိုၼ်ႈၵူဝ်းၵွႆႇ ၼႂ်းဝၼ်းလိူၼ် 10 မူၼ်း ဢၢင်ႇၵႃႇဝၼ်းၵၢၼ်း တီႈ 17 ၼၼ်ႉၶႃႈၼႃႈ ပီႈၼွင်ႉႁဝ်းၶႃႈ။ ပူႇၸေႃႇၵူဝ်းၵွႆႇဝႆႉတီႈၶဵင်ႇၽြႃး ႁႅၼ်းပၢၼ်ႇၽိူၼ် ၽိူၼ်ႁႃႈၽိူၼ်ပႅတ်ႇ ဢဝ်တၢင်ႇဝႆႉတီႈၶဵင်ႇၽြႃး ယဝ်ႉၵေႃႈ တေဝႆႉၼႂ်းတိုၵ်းငိုၼ်းတိုၵ်းၶမ်းၼႆႉ ၵူဝ်းၵွႆႇဝႆႉၼႂ်းထူင်ၼႂ်းထွင်း တီႈႁဝ်းတေဝႆႉ တႃႇတီႈတေဝႆႉငိုၼ်းဝႆႉၶမ်းႁဝ်းၼႆႉ ပူႇၸေႃႇၵူဝ်းၵွႆႇဝႆႉၼႂ်းလူတ်ႉလႃႈၵႃးၶီႇ တေၸႃႉပၢင်းၵူဝ်းၵွႆႇၼႂ်းဝၼ်းလိူၼ် 10 မူၼ်း ဢၢင်ႇၵႃႇတီႈ 17 တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းဢၢင်ႇၵႃႇတီႈ 17 လိူၼ် 10 မူၼ်း လႃႈဝီႇတဵင်ႇ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ တေၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိမ်ႇၵိုၼ်း ဝဵင်းၵဵင်းမႂ်ႇ ၵႂႃႇထႅင်ႈတီႈၼိုင်ႈၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈႁႃႈ ႁွင်ႈတီႈႁႃႈ ဝိၼ်ႇဝၢႆႇၼႃႈ ၶဝ်ႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ ပေႃးႁဝ်းဝၢႆႇၼႃႈၶဝ်ႈဝဵင်းၵုမ်ၵၢမ်ၵႂႃႇ မၼ်းတေမီးယူႇႁႃႈလုၵ်းႁႃႈႁွင်ႈ ၼိုင်ႈ သွင် သၢမ် သီႇ ႁႃႈ ၼၼ်ႉၼေႃႈ။ လုၵ်းတၢင်းၼႂ်းသုတ်းၼႃႇ လုၵ်းတီႈႁႃႈ ႁွင်ႈတီႈႁႃႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵႂႃႇယဝ်ႉၵေႃႈ မိူၼ်ၼင်ႇပိူၼ်ႈပိၵ်ႉသႅင်ပေႃးၸႂ်ႈလႄႈ မိူၼ်ၼင်ႇပိူၼ်ႈဢၼ်ၼႆႉၶႃႈ မိူၼ်ၼင်ႇပိူၼ်ႈၽုၺ်ႇဢေႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းတီႈတေဢွၵ်ႇႁိူၼ်းၵေႃႈ သူးတွင်းတိူင်ႇႁႂ်ႈလီလီၶႃႈ ၵႂႃႇယႃႇပေလႆႈၵၢတ်ႇလႆႈၵျႃႉ ၵႂႃႇလႄႇလႂ်ပၢတ်ႇလႂ် ႁႂ်ႈလႆႈပူႇၸေႃႇၵူဝ်းၵွႆႇမႃး ၵူဝ်းၵွႆႇတႆႈ မွင်းၵေႃႉ ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇ ဢမ်ႇပႆႇထုၵ်ႇ။ ပီႈၼွင်ႉႁဝ်း ၵၢမ်ႇမွင်းၵေႃႉၵႂႃႇၵေႃႈ ဝၢႆႇၵႂႃႇတၢင်းၼၼ်ႉ မိူၼ်ၼင်ႇပိူၼ်ႈပိၵ်ႉသႅင်ႇပႅတ်ႈ ဝၢႆႇၵႂႃႇတၢင်းၼႆႉၵေႃႈ ဢမ်ႇႁၼ်။ ၼၼ်ႉၼႃႇ မၼ်းမီးသင်မႃးသၢၼ်ၶတ်းႁႄႉပႅတ်ႈႁဝ်း ဢမ်ႇႁႂ်ႈႁဝ်းၶႃႈလႆႈထုၵ်ႇ။ ပေႃးၸိူင်ႉၼၼ်ၵေႃႈ သူးတွင်းတိူင်ႇတေႃႇၼႃႈၽြႃးပဵၼ်ၸဝ်ႈ ၼႂ်းႁိူၼ်းသေလႄႈ ၸွင်ႇဢွၵ်ႇၵႂႃႇပုၵ်ႈၸေႃႇ မၼ်းတေပဵၼ်ပုၼ်ႈၽွၼ်းလီၼႃႇၼေႃႈ။ တႃႇတီႈတေတႆႈလႆႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းတဵဝ်းၼႆႉၵႂႃႇၼႃႇ ၼႂ်းၽွင်းယၢမ်း လိူၼ် 10 မႂ်ႇၼႆႉၶႃႈ မီးဝၼ်းၵျႃႇသပတေး ဝၼ်းၽတ်း တီႈ 12 ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၸၼေႇ ဝၼ်းသဝ် တီႈ 14 ၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 15 ပဵၼ်ဝၼ်းႁူဝ်ၶဝ်ႈပႃးၶႃႈ။ တၼင်းလႃႇ ဝၼ်းၸၼ် တီႈ 16 ၶႃႈ ဝၼ်းၽိတ်ႈၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ တေဢမ်ႇလီၵၢတ်ႇလီၵျႃႇလႃးလႃးၶႃႈ။ ၼုမ်ႇႁၢႆႉၸၢႆးယိင်းႁဝ်းၶႃႈ ၸဵမ်လဵၵ်ႉၸဵမ်ၼုမ်ႇ ၸဵမ်ၼုမ်ႇၸဵမ်ထဝ်ႈ ပီႈၼွင်ႉႁဝ်းၶႃႈ ၸဵမ်မုၼ်ၸဝ်ႈသင်ႇၶႃႇ တၵႃႇၵၢၼ်ၵျွင်း သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႉ ယႃႇပေလႆႈၵၢတ်ႇလႆႈၵျႃႇ ႁႂ်ႈလႆႈၵူဝ်းၵွႆႇ ၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝၼ်းဢင်ႇၵႃႇ ဝၼ်းၵၢၼ်း တီႈ 17 လိူၼ် 10 မႂ်ႇ ၶိုၼ်ႈ 15 ၶမ်ႈ လိူၼ် 10 မူၼ်း ပွႆးသွမ်းတေႃႇလူင် လၢဝ်ဝီးတဵင်ႇ ဢူဝ်း ၽႂ်လႆႈၵၢတ်ႇလႆႈၵျႃႇ ပဵၼ်ဢၼ်သီလၢႆတၢင်းတႅၼ်းၼႃႇ။ ပေႃးၸိူင်ႉၼင်ႇၼၼ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထီႉဝၢၼ်ႈထႃးဝၢၼ်ႈႁူင်ႈ ပီႈၼွင်ႉပႃႇသၢင်း ၸႃႉၸိူဝ်းၼႆႉ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်း လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း မႃးတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းၶိုၼ်ႈမိူဝ်းၵႂႃႇတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၼႂ်းဝဵင်းမႄႈၸႅမ်ႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႈၸေႃႇတီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး။ ဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ ပူၼ်ႉၽႆးလႅင်ၽႅပ်ႉမႅပ်ႇၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸႆးပြႃႇၵၢၼ် မိူင်းၽၢင်ဢေႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈ ၼႅတ်ႈႁၢင်ႈႁႅၼ်းၼေႃႈ။ ပိူၼ်ႈတႆႈႁဝ်းတႆႈ ပိူၼ်ႈၵူဝ်းၵွႆႇႁဝ်းၵူဝ်းၵွႆႇ ပိူၼ်ႈဝိၼ်ႇဝၢႆႇ သၢင်ႈၵၢၼ်လီၵွင်းမူးၵုသူဝ်ႇ ၼင်ႇႁိုဝ်ဢလူဝ်ႇပၢၼ်ပဵၼ်ၵူၼ်းႁဝ်းၶႃႈ တေလႆႈၵိလိတ်ႈၵဵတ်ႇၶႆမူၼ်ႉမူၺ်ႉ တေလႆႈသၢင်ႈပႃႇရမီႇၽွၼ်းလီ တႃႇႁဝ်းတေၸႂ်ႉၸၢမ်ႁပ်ႉၶၢမ်ႇ ၸၢတ်ႈၼႆႉၸၢတ်ႈၼႃႈၵႂႃႇၼႃႈ။ ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယူႇယၢၼ်ၵႆၵၼ်ဢိတ်းၼိုင်ႈၼႆၵေႃႈ ၼႅတ်ႈႁၢင်ႈႁႅၼ်းဝႆႉဢွၼ်တၢင်း။ ၸႆးပြႃႇၵၢၼ် မိူင်းၽၢင် ၼႂ်းၵၢတ်ႇ ၼႂ်းၸႆးပြႃႇၵၢၼ် ၼႂ်းဝဵင်းမိူင်းၽၢင် မီးႁဵတ်းတီႈၶႃႈ။ ၵႂႃႇပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ။ ၶွင်မီးၵႃႇထႃႇ ၶွင်မီးဢၸရိယၵႃႇထႃႇ တူဝ်တႅမ်ႈၵႃႇထႃႇ တူဝ်ၸုၵ်းတူဝ်မုၼ်း သြႃႇသမႃး လႆႈၸုၵ်းမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ် ၵႂႃႇပုၵ်ႈၸေႃႇတီႈၼမေႃႇသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵွႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ။ ယဝ်ႉၵေႃႈ တၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉမိူင်းၽၢင် ပီႈၼွင်ႉတၢင်းဝဵင်းၵဵင်းႁၢႆး ပီႈၼွင်ႉတၢင်းၵဵင်းလၢဝ် မၢဝ်ႇသၢဝ် ပီႈၼွင်ႉႁဝ်းၶႃႈ ယူႇတၢင်းႁၢင်လူင်ၼေႃႈ တီႈတွင်ႈထၢမ်ဝႃႈ ႁဝ်းဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ပေႃးၸႂ်ႈလႄႈ မွင်ၵၢၼ်မွင်ၵျွင်း ႁဝ်းၶႃႈၵႂႃႇၵေႃႈ ဢလူဝ်း ပိူၼ်ႈမၢၵ်ႇတႃယၵ်ႉတူၺ်းႁဝ်းၼႆႉ ၼင်ႇႁဝ်းဢမ်ႇၸႂ်ႈၵူၼ်းၼႆ ႁဝ်းၶႃႈၵေႃႈ ဢမ်ႇၶႂ်ႈႁတ်းၵႂႃႇၵၢၼ်ၵႂႃႇၵျွင်း ႁိမ်းႁွမ်းႁိူၼ်းႁဝ်းၶႃႈ။ ႁဝ်းၶႃႈတေႁႅၼ်းဢဝ် ဢေႃးၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်း မၢၵ်ႇမႆႉ လူႇၵၢပ်ႈဢၢပ်ႈ တေတၢင်ႇသွမ်းတေႃႇလၢဝ်ဝီးတဵင်ႇ ၼႂ်းဝၼ်းဢင်ႇၵႃႇ တီႈ 17 လိူၼ် 10 မူၼ်းၼႆႉ တီႈႁိူၼ်းၸွင်ႇလႆႈ။ ဢလူဝ်းလူဝ်းလူဝ်း လႆႈၶႃႈ။ ဢမ်ႇမီးတၢင်းၽိတ်းသင်သေမဵဝ်း ၵွပ်ႈပိူဝ်ႈၸေႇတၼႃႇႁဝ်း ၽိူၵ်ႇၸိုၼ်ႈၶၢဝ်သႂ်ၶႃႈ။ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈႁဝ်းႁဵတ်းမႃးႁႃလႆႈ ႁဝ်းမီးၸေႇတၼႃႇ မီးတၢင်းသတ်ႉထႃႇ တေႃႇတၢင်းၼပ်ႉယမ်ၵူဝ်းၵွႆႇလူး ဢဝ်မႃးတၢင်ႇတီႈႁိူၼ်းတီႈယေးႁဝ်း ႁႅၼ်းပဵၼ်ပၢၼ်ႉၽိုၼ်ၶတ်း ၽယၼ်ႇၸမၢတ်ႈထႅင်ႈပႃး သမ်ႉၶႅၼ်းလီၶႃႈ။ ယဝ်ႉၵေႃႈ ႁဝ်းႁႅၼ်းပဵၼ်ပၢၼ်ႉၽိုၼ် ႁႂ်ႈမၼ်းယၢၼ်ၶဵင်ႇၽြႃးမႃးႁေ ဢိတ်းၼိုင်ႈ။ ယဝ်ႉၵေႃႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽွမ်ႉႁူမ်ႈၵၼ် ဝၼ်းတီႈႁဝ်းၶႃႈ လူႇၵၢပ်ႈဢၢပ်ႈ သွမ်းတေႃႇလႃႇဝီႇတိင်ႇၼၼ်ႉ ပဵၼ်ပုၼ်ႈၽွၼ်းလီၶႃႈ။ တီႈႁိူၼ်းၵေႃႈလႆႈ ဢမ်ႇမီးတၢင်းၽိတ်းသင်ၶႃႈ။ ၵူၺ်းၼႃႇဝႃႈ ပေႃးၶႂ်ႈမီးတၢင်းၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈ ၶႂ်ႈမိုတ်ႈၶႂ်ႈၵိုဝ်း ၵူၼ်းဝၢၼ်ႈတႂ်ႈဝၢၼ်ႈၼိူဝ် ႁိူၼ်းတႂ်ႈႁိူၼ်းၼိူဝ် ႁိူၼ်းဢွၵ်ႇႁိူၼ်းတႂ်ႈ တေႃႇၵၼ်ၼႆၵေႃႈ ၵႂႃႇၸူႉတုမ်ပွင်လေႃးၵၼ် တီႈၵၢၼ်တီႈၵျွင်း လႆႈႁႆႇၵွင်ႁႆႇမွင်း လႆႈၵျွၵ်းလႆႈၵႃႈ ပၢၼ်ၵူၼ်းႁဝ်းၶႃႈ တေလႆႈႁၼ်လူး၊ ၶႂ်ႈလႆႈႁၼ်မၢဝ်ႇလဝ်းလဝ်း ၶႂ်ႈႁၼ်သၢဝ်ႁၢင်ႈလီလီ ၵႂႃႇၼႂ်းၵႄႈၵၢင်ၵူၺ်ႈၵၢင်ၵူၼ်းၼမ် ၵူၼ်းဢမျႃးတင်းၼမ် မၼ်းၵေႃႈတေလႆႈမိုတ်ႈၵိုဝ်းၵၼ်လူး။ မွင်ၵေႃႉၵႂႃႇမၢႆတွင်းၵၼ်ဝႆႉ မွင်ၵေႃႉၵႂႃႇမိုတ်ႈၵိုဝ်းၵၼ် ပဵၼ်တၢင်းၸူႉတုမ် လွင်ႈၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸမ်ၵၢၼ်ၸမ်ၵျွင်း ႁဝ်းပဵၼ်တၵႃႇမီးၵျွင်း ႁဝ်းၵေႃႈလူဝ်ႇလႆႈၵႂႃႇၵၢၼ်ၵႂႃႇၵျွင်းၵၼ်ၵေႃႈလႆႈ၊ လူႇတီႈႁိူၼ်းၵေႃႈလႆႈ၊ တေၵႂႃႇတီႈၵျွင်းၵေႃႈ သမ်ႉၶႅၼ်းလီ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇပုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး ၵႂႃႇပုၵ်ႈၸေႃႇတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးၶႃႈ။ ၼႂ်းဝဵင်းဝဵင်းႁႅင် ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၵျိူၵ်ႈ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ ၽႂ်ၸပ်းတဵၼ်းတႆႈ တၼင်းၼူၺ်ႇ ဝၼ်းတိတ်ႉ တီႈ 15 ဝၼ်းႁူဝ်ၶဝ်ႈ ပဵၼ်လိူၼ် 10 မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ၼင်ႇႁိုဝ်ၽူႈလႂ်ပုၵ်ႈၸေႃႇၵူဝ်းၵႆႇတႆႈ ဝဵၼ်ႉဝၢႆႇၼႃႈ ၵႂႃႇတၢင်းလႂ်ၵေႃႈယဝ်ႉ သီႇၼႃႈမိူင်း ပႅတ်ႇၽၢႆႇဝဵၼ်ႉဝၢႆႇ သွၵ်ႈႁႃတၢင်းၶိုၼ်ႈယႂ်ႇ ႁဵတ်းမႃးႁႃလႆႈ ၸူၵ်ႈလၢပ်ႈမၢၵ်ႈမီးၵေႃႈယဝ်ႉ ႁႂ်ႈပိူၼ်ႈဢၢပ်ႈပၼ်ၶႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢပ်ႈပၼ်ၸူၵ်ႈပၼ်လၢပ်ႈ ပၼ်တၢင်းမၢၵ်ႈတၢင်းမီး ၸီးပွႆးယေးၵႂၢင်ႈယႂ်ႇ တူဝ်ႈတွၼ်းၵႂႃႇၼႃႈ သုတ်းတွင်းတိူင်ႇ ၽႂ်ၸပ်းတဵၼ်းတႆႈ တၼင်းၼူၺ်ႇ ဝၼ်းတိတ်ႉ တီႈ 15 ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသၢၼ်သူမ်လဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႉ ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပီႇၸေႇ ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေးဢေႃႈ ႁဵတ်းဢီႈသင်လီၶႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈဢေႃႈ။ ၵမ်းတေမႃးသိုပ်ႇၽတ်းႁေႃးသပ်းလႅင်းၼႄပၼ်ထႅင်ႈ ထွမ်ႇတႄႇငဝ်ႈတေႃႇထိုင်ၽၢႆ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈ။ ထွမ်ႇ ၶုၼ်သၢမ်လေႃး ၼၢင်းဢူးပဵမ်ႇ ၶွင်ၼၢင်းမုၼ်မိူင်း ၵႅပ်ႉၼိုင်ႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ မိူဝ်ႈၵွၼ်ႇ မၼ်းမီးၶုၼ်သၢမ်လေႃး ယူႇဝဵင်းၸဵင်းတွင် သီႇမိူင်းၵႃႈ ပဵၼ်ပေႃႈ တိုၵ်ႉႁၼ်ဝႆႉမီး လဝ်ႈမႆႉၵၢၼ်သၢမ်တႃႁႄႉဝႆႉ လဝ်ႈသၢမ်လေႃးလႄႈ ၼၢင်းဢူႈပဵၼ်သွင်ၶႃ တၢင်းယႃႇၵဝ် တေႃႇၸူဝ်ႈသုတ်းပၢၼ် လူၺ်ႈသဵင်တွင်းလွင်ႈ မေႃယူႇမိူင်းၵူၼ်း ၶႃႈမႅၼ်ႈသဵင်ႁွင်ႉယိၼ်း ၶေႃၶူမ်ၼႃႈ ဢၼ်ၶိုၼ်းၸွမ်းမိူဝ်း လုၵ်ႈတွင်ႉလွၼ်ႉၼိူဝ် ဢၼ်ယၢၼ်ၵၼ်မိူဝ်းမီး ၼိူဝ်ၽႃႈတႂ်ႈလိၼ်။ ယၢမ်းလဵဝ်တေလႆႈၽၢတ်ႇယၢၼ်ၸႂ် မုင်ႈတူၺ်းတၢင်းမိုတ်ႈမူဝ်ဝႆႉ ၽူႈၸႂ်တၢင်းႁၵ်ႉၶဝ်ႁႃၵေႃႈမိူၼ်ၼၼ် ၵႂၢမ်းမႄႈသူသွၼ်တေလႆႈၸၢင်ႈယၢၼ် ၸွမ်းၸႂ်သူပီႈၸၢႆး လွင်ႈတၢင်းၶၢတ်ႇယၢၼ်ယဝ်ႉ ပွင်ႇၸႂ်ပီႈတၢင်းၼွင်ႉႁၵ်ႉၵၼ်ၵေႃႈ မိူၼ်ၵၼ်တင်းမႂ်း ၼူၵ်ႉတွင်ႉလွၼ်ႉၼိူဝ် ထွမ်ႇမႅၼ်ႈသဵင်ႁွင်ႉမႂ်း သင်ပေၶေႃၶူမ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 ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၽူႈၶႅၼ်ႇၽူႈလူင်ႉ လႅၼ်ႈတၢင်းတႅမ်ႈတၢင်းႁွင်ႉ ၶိူဝ်းတႆးထႅင်ႈၵေႃႉၼိုင်ႈၶႃႈၼေႃႈ ၼၢင်းမုၼ်မိူင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တၢင်းမႄႈသၢႆလူး ပေႃႈၸေးလေး တေၵႂႃႇပုၵ်ႉၸေႃႇတီႈပႃႈဢူႈလႆး ၸွင်ႇလႆႈ လႆႈဢေႃႈ။ ပႃႈဢူႈလႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ ၶဝ်ႈၵႂႃႇတီႈၼၼ်ႈ ယူႇၽၢႆႇသၢႆႉမိုဝ်း တီႈတၢင်းငွၵ်းၼၼ်ႉ ပီႈၼွင်ႉႁဝ်းၶႃႈ။ ႁူၺ်ႈၶႆႉ သၼ်ၵွင်ၵေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႇလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်း ပွၵ်ႈတဝ်ႈႁူးၶႃႈၼေႃႈ။ ပွၵ်ႈတဝ်ႈႁူး တေလႆႈၽႄပဵၼ်သွင်ၶိင်ႇၶႃႈ။ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပိူၼ်ႈႁွင်ႉပွၵ်ႈတဝ်ႈႁူး ၵၢင်ၶိုၼ်းယႃႇႁူး။ ၵိူတ်ႇဝၼ်းပွၵ်ႈတဝ်ႈႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပဵၼ်ပွၵ်ႈတဝ်ႈႁူးၵၢင်ဝၼ်း။ ပေႃးၵၢင်ၶိုၼ်း ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပဵၼ်ပွၵ်ႈတဝ်ႈႁူး ၵၢင်ၶိုၼ်းယႃႇႁူး။ ၵူၼ်းပွၵ်ႈတဝ်ႈႁူးၵၢင်ဝၼ်း သီလူတ်ႉလႃးၵႃး ၶီႇထူင်ပႅၵ်ႉတိူၵ်ႈပႅၵ်ႉ ႁဵတ်းႁၢင်ႈႁဵတ်းၽၢင် ပိူၼ်ႈလႄႉၵၼ်ငိူင်ႉဝႄႈ သီၶွင်ႇလႄႈ ပိူၵ်ႇမၢၵ်ႇၸွၵ်း ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ ၼမ်ႉသၼ်ႇ ၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃးၼႂ်းထူင်ၼႂ်းထူင် တေႁွမ်ပွင်ငိုၼ်းၶမ်းၼမ်လိူင်ႇလႆႈ။ ပွၵ်ႈတဝ်ႈႁူးၵၢင်ဝၼ်း လႄႉၵၼ်သုင်းသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၼႂ်းပွၵ်ႈတဝ်ႈႁူးၵၢင်ဝၼ်း။ ပွၵ်ႈတဝ်ႈႁူးၵၢင်ၶိုၼ်း လႄႉၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈ သီၶမ်း ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီလႅင် သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃးၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်ႇလႆႈ။ ထူင်ပႅၵ်ႉတိူၵ်ႈပႅၵ်ႉ လႄႉၵၼ်သုင်းသွင်ႇၸႂ်ႉ သီလမ် သီမုၼ်ထဝ်ႈမုၼ်ၼုမ်ႇ သီၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ်ႉ သီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ဢၼ်ၼႆႉ ပွၵ်ႈတဝ်ႈႁူးၵၢင်ၶိုၼ်းယႃႇႁူးဢေႃႈ။ ပွၵ်ႈတဝ်ႈႁူးၵၢင်ၶိုၼ်းယႃႇႁူး သိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ဢမ်ႇလႄႉၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႈတဝ်ႈႁူးၵၢင်ဝၼ်း။ ပွၵ်ႈတဝ်ႈႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႈတဝ်ႈႁူးၵၢင်ၶိုၼ်းယႃႇႁူး။ ပဵၼ်တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉဝႃႇသၼႃႇ ထိုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃႉၵျၢင်ႉလီၵမ်လီ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်းသေလႄႈ မေႃယုမ်ႇယမ် မေႃၼပ်ႉယမ် မေႃၵူဝ်းၵႂၢႆႇ ဝိၼ်ႇဝၢႆႇ ၵျၢင်ႉလီၵမ်လီ ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် လႆႈပုၵ်ႉၸေႃႇၵူဝ်းၵႂၢႆႇတႆႈ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်ႈလိူၼ်လပ်း ဢမ်ႇၵၢတ်ႇဢမ်ႇၵျႂႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၵေႃႈ လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ လႆႈမီးငိုၼ်းၶမ်း လႆႈႁွမ် လႆႈသိမ်း လႆႈၵဵပ်း လႆႈမီးႁိူၼ်းမီးယေး တီႈယူႇတီႈၵိၼ်တီႈသဝ်း ၽူဝ်မေးၵေႃႈ ဢမ်ႇလႆႈပေႉၵိၼ်ၵၼ် ဢမ်ႇလႆႈၽုပ်ႉထုပ်ႉပေႃႉႁႅမ်ငႅၼ်းတေႃႇၵၼ် ၼၼ်ႉၶႃႈယဝ်ႉ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပွင်ႇၸႂ်လီၶႃႈ။ မိူဝ်ႈလဵဝ် ပိူၼ်ႈၵႂႃႇပုၵ်ႉၸေႃႇၵၼ် တီႈလဵၼ်ႇႁႃႈၸၢၵ်ႈသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်ႈ ၶၢႆပဵတ်ႈ ၶၢႆၽဵတ်း ၶၢႆၵူၺ် ပုၵ်ႉၸေႃႇတီႈၼၼ်ႈၶႃႈ တီႈလဵၼ်ႇႁႃႈၸၢၵ်ႈသၢၼ်ၼၼ်ႉၼေႃႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈ တႃႈလေႃႇ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ ပုၵ်ႉၸေႃႇတီႈသႅင်ႇမႄႈပႃႈမႃးလီဢေႃႈ။ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း မႃးတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၵၼ် ယႃႇပေၼုင်ႈၶူဝ်းလဵင်းသီလမ် သီသွမ်ႇထဝ်ႈ သီၵမ်ႇထဝ်ႈ၊ ၼုင်ႈၶူဝ်းလဵင်းသီလႅင် သီပိူၵ်ႇမၢၵ်ႇၸွၵ်း သီၶမ်း သီသွမ်ႇၼုမ်ႇ သီၶၢဝ် သီၶဵဝ် သီလိူင် သီမူၼ်ႇထဝ်ႈမူၼ်ႇၼုမ်ႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ႁဵတ်းႁၢင်ႈႁဵတ်းၽၢင်ယဝ်ႉၼႄၼႆၵေႃႈ ဢဝ်ၶီႈတဝ်ႈၼႂ်းမုၵ်ႉၽႆႇ တႃဢူင်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈယဝ်ႉ ၸိူဝ်းၸႃႉတေဢွၵ်ႇၵႂႃႇၵႃႉၶၢႆၶူဝ်းၵုၼ်ႇၵေႃႈယဝ်ႉ ၼၼ်ႉၼေႃႈ ပေႃးႁူပ်ႉထူပ်းထိုင်ၺႃး ဝၼ်းၵျႃႇသပတေး ဝၼ်းၽတ်း ၶိူဝ်းတႆးႁဝ်း လႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ။ ပေႃးႁဝ်းၶႃႈယူႇၼႂ်းလူၵ်ႈလေႃးၵီႇယ ၼင်ႇႁိုဝ်ႁဝ်းတေလီတေၵျႃႉ ၵႃႉဢွင်ႇၶၢႆမၢၼ် ၵႂႃႇတႃႇပႆတၢင်း လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်လူင် ဢလၢင်းလွင်ႈလႂ်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်း မၼ်းတေပဵၼ်ၽွၼ်းလီ တႃႇဝုၼ်ႇပုၼ်ႈၽွၼ်း ႁဝ်းတေႁႃလဵင်ႉတွင်ႉ ဢမ်ႇလႆႈၵႂၢမ်းမၢပ်ႇမႂ်ႈ ဢမ်ႇလႆႈငိတ်ႈဢဝ်ၶွင်ၽႂ်လႂ် ၼၼ်ႉၼေႃႈ။ မၼ်းပဵၼ်ပုၼ်ႈၽွၼ်းလီၼႆလႄႈ ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ဝႃႇသၼႃႇထိုၵ်ႈ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈလႆႈၵျၢင်ႉလီၵမ်လီ ပႃႇရမီႇၽွၼ်းလီ မျၢတ်ႈထွၵ်ႈမျွၵ်ႈပၼ်ယဝ်ႉ ပဵၼ်ၽွၼ်းလီဢေႃႈ။ ထိုင်လႆႈၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး လႆႈၵျၢင်ႉလီၵမ်လီၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၽႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်ၶႆႈၵေႃႉၼၼ်ႉၵေႃႈၺႃး ၽႂ်ၵျိူဝ်းၸႃး ၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ။ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ဢၼ်ဝႃႈၼၼ်ႉ ထွင်ႇပိူင်ပၼ် ၽူႈတီႈမီးတၢင်းသတ်ႉထႃး ၽိူၵ်ႇၸိုၼ်ႈၶၢဝ်သႂ် ၼပ်ႉယမ်ၵူဝ်းၵႂၢႆႇ ၽိတ်ႈပၢင်း ပုၵ်ႉၸေႃႇၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၽိတ်ႈပၢင်း ပုၵ်ႉၸေႃႇမႃးၵူဝ်းၵႂၢႆႇတႆႈ ႁဝ်းတၵ်းတေလႆႈ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈတၢင်းႁၵ်ႉတၢင်းပႅင်း မွင်ၵေႃႉလႆႈလွင်ႈၼႃႈၵၢၼ် မွင်ၵေႃႉလႆႈလုၵ်ႈလႆႈလၢၼ် မီးတၢင်းယဵၼ်ႇငႄႈ ႁူႉၵႂၢမ်းပေႃႈၵႂၢမ်းမႄႈ မွင်ၵေႃႉၵႄႈၵၢင်ၵမ်ႇၽႃႇလေႃးၵႃႉ ၵႂႃႇတၢင်းလႂ် တူၵ်းဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ် ပိူၼ်ႈမဵတ်ႉတႃႇဢီးလူ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢလူဝ်း လူင်းဢလၢင်းလွင်ႈလႂ် ပိူၼ်ႈၵေႃႈမီးလွင်ႈတႃႇတီႈတေလႆႈလူႉလႆႈသုမ်း ၼၼ်ႉၵွပ်ႈပိူဝ်ႈဝႃႈ ပိူၼ်ႈၵူဝ်းၵႂၢႆႇတႆႈ ငဝ်းလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း ပိူၼ်ႈဢမ်ႇၵၢတ်ႈဢမ်ႇၵျႃႉ မိူၼ်ၼင်ႇလိူၼ် 10 မူၼ်း တီႈတေထိုင်ၼႆႉ ဢၢင်ႇၵႃႇတီႈ 17 ၼႆႉ ပိူၼ်ႈၵေႃႈတေတႆႈၵၼ်တင်းၼမ်။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလႆႈၵၢတ်ႈလႆႈၵျႃႉ မိူၼ်ၼင်ႇပီႈၼွင်ႉဝဵင်းၶုၼ်ယူမ်ၼႆႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇ တီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ တၢင်းႁူၺ်ႈၽႃ မႃးတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႉၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းမႄႈထဝ်ႈယုင်ႇၵေႃႈလႆႈ ႁိူၼ်းမႄႈထဝ်ႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈ။ ဢၼ်ၼၼ်ႉပဵၼ်ပိူၼ်ႈမူႇၸုမ်းလဵဝ်ၵၼ် မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ၵႂႃႇပုၵ်ႉၸေႃႇ ဢမ်ႇပႆႇမီးမၢႆၽူင်းၵေႃႈ ယွၼ်းမၢႆၽူင်းၶိၼ်းၵၼ်ဢဝ်ၼေႃႈ။ တင်းမႄႈထဝ်ႈယုင်ႇ တင်းမႄႈပႃႈယုၼ်ႉ တင်းၼွင်ႉယိင်းသၢဝ်ၶမ်းၽူင်းၶဝ် ၵပ်းသိုပ်ႇဢဝ်ၶႃႈ ပီႈၼွင်ႉႁဝ်းၶႃႈ။ ယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ပုၵ်ႉၸေႃႇၼႂ်းဝဵင်းပၢင်မၢၵ်ႇၽႃႉၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ ယူႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 12 ဢေႃႈ ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုင်ၺႃး ပဵၼ်လိူၼ် 10 မႂ်ႇ ၶိုၼ်ႈ 10 ၶမ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ မိူဝ်ႈၽုၵ်ႈၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ၵေႇၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃးၸေးလေးပၢၼ်ၵဝ်ႇ လႆႈတီႈမႄႈပႃႈဝၼ်းၼႃးလႄႈ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈပဵၼ်မီးငဝ်းမႆႉၺွင်ႇၼမ်ၼမ်ၼၼ်ႉၶႃႈ။ ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း လုၵ်းတၢင်းၼႂ်းသုတ်းၼေႃႈ မၼ်းတေမီးယူႇသၢမ် မီးယူႇႁႃႈလုၵ်းႁႃႈႁွင်ႈ ၼိုင်ႈ သွင် သၢမ် သီႇ ႁႃႈ ၼၼ်ႉၼႃႇ လုၵ်းတီႈႁႃႈ လုၵ်းတၢင်းၼႂ်းသုတ်းပုၼ်ႉ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ဢမ်ႇလီတေၸႃႉတေၼႃႈႁိူၼ်းတႃယေး မၼ်းပဵၼ်ဝၼ်းပိၼ်ႇဝၼ်းပၢင်း မၼ်းယူႇၼႂ်းဝႃႇသၢမ်လိူၼ်ပႃး။ မိူဝ်ႈၽုၵ်ႈၼၼ်ႉ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႇ သၢမ်ၸိုဝ်ႈမရၼ ယုၵ်ႉဢမ်ႇလီယုၵ်ႉၶၢႆႉ သုတ်ႉႁႃၵၼ်မႃး ယူႇႁိူၼ်းလဵဝ်ဝဵင်းလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇလီႁဵတ်းၶႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃးႁဵတ်းပွႆးသိပ်းၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ်ၶႂၼ်ၵေႃႈမႃး။ ဢူဝ်း မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းၽီၵိၼ်ၵူၼ်းပႃး ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီႁႂ်ႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈလၢင်းလုၵ်ႈလၢၼ် သုတ်ႉမႃးယူႇႁိူၼ်းလဵဝ်ဝဵင်းလဵဝ်ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ပိူၼ်ႈလႄႈၶႃႈ လွင်ႈၵူၼ်းလီငိူင်ႉဝႄႈ ပဵၼ်ၼင်ႇၼႆၶႃႈ။ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီႈၼွင်ႉမိူင်းတႆးဢေႃႈၼေႃႈ တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ် မိူင်းၼၢႆး ၼမ်ႉၸၢင် မွၵ်ႇမႆႇ မႃးပုၵ်ႉၸေႃႇတီႈလၢင်းၶိူဝ်းၶႃႈ။ ၶႂ်ႈမႃးတူၺ်းၼမ်ႉတဵင်းၼွင်းၵေႃႈ မႃးလႃႈ ၶၢဝ်းၼႆႉ ထူၼ်ႈဢဝ်ဝႃႈ ဢေးလူၼႃႇ။ ပီႈၼွင်ႉတၢင်းဝၢၼ်ႈၼမ်ႉမုၼ်ႈ ပီႈၼွင်ႉတၢင်းဝၢၼ်ႈၵုၼ်ဝႃႈ ၸႃႉၸိူဝ်းၼႆႉ ဝၢၼ်ႈႁၢတ်ႇၼႃးၵူင်းဝႃႈ ၽင်ႇတဵင်း ၽင်ႇၼမ်ႉၶူင်းဝႃႈ ၸႃႉၸိူဝ်းၼႆႉ ဢေးလူၼႃႇ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၽွင်းယၢမ်းၶၢဝ်းႁိုဝ်ႉၶၢဝ်းၽူၼ် ဢဝ်ၸႂ်ၸွႆႈပၼ်ႁႅင်းၸႂ်တေႃႇၵၼ် ယႃႇၸႂ်လဵၵ်ႉၶေႃးၶူမ် ပီႈၼွင်ႉႁဝ်းၶႃႈၼေႃႈ။ ၶတ်းၸႂ်ၸႂ်ႉပိင်ႇၺႃႇၺၢၼ်ႇ ၵိလေႇၵႄႈၶႆ မူၼ်ႉမႄးၵႂႃႇၼႃႈ ဢသၢၵ်ႈသၢႆၸႂ်ၵူၼ်းႁဝ်း ဢမ်ႇၸႂ်ႈယူႇမိူဝ်ႈၼႆႉမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတႆးပွတ်းႁွင်ႇ တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇတီႈတၢင်းယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႇဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ပီႈၼွင်ႉတၢင်းၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ် တီႈႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႇႁႃႈ ၶႅမ်ႉလီၼႃႇၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 20 ၸိုဝ်ႈမႁတ်ႉထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ လွင်ႈၽုၵ်ႇလွင်ႈသွမ်ႈ ၼႂ်းဝၼ်းမိူဝ်ႈၽုၵ်ႈ ဢဝ်ၵိင်ႇဢဝ်ၵၢၼ်လႆႈလီၶႃႈ။ ပဵၼ်ဝၼ်းမႁႃႇသလေႃးၵ ပဵၼ်ဝၼ်းမႁႃႇ ၵၼ်ႇတေႃးတေႃးၶႃႈ ပဵၼ်ဝၼ်းပုၼ်ႇၼတိထိၶႃႈ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈ ၵႂႃႇတမ်လႆႈလီၶႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းဢႃႇၼႃႇယႂ်ႇ သူးတွင်းထိုင်ဢႃႇၼႃႇၵၢၼ် ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၼႃႈႁိူၼ်း ဢုပ်ႉပိူင်ႇတၢင်းမၢၵ်ႈမီး ၸီးပွႆးယေး ၼႃႈဝၢၼ်ႈၼႃႈၵၢၼ်ၼႃႈၵျွင်း ၼင်ႇႁိုဝ်တေႁိူင်းပိူင်းသႂ်ၵႂႃႇၼႃႈ သူးတွင်းထိုင် မိူဝ်ႈလႂ်ၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူမ်ႈၵွမ်ႈၼွမ်းဝႆႈ ၵူဝ်းၵႆႇတႆႈ။ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီဢေႃႈ။ သႂ်ႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီဢေႃႈ။ ၶိင်ႇၼႃႇလီႇၵွင်းမွင်းယၢမ်း တႃႇတီႈတေတေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဝၼ်းမိူဝ်ႈၽုၵ်ႈ ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆး ယဝ်ႉၵေႃႈ ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင် ဝၢႆးမူင်းၶႂၢႆး ဝၼ်းမိူဝ်ႈၽုၵ်ႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသပ်းလႅင်းပၼ်ထႅင်ႈၼိုင်ႈပၢတ်ႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ႁူမ်ၸူမ်းႁပ်ႉတွၼ်ႈငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 15 ဝၼ်းႁူဝ်ၶဝ်ႈ လိူၼ် 10 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၸိူင်ႉၼင်ႇႁိုဝ်ၵေႃႈယဝ်ႉ တၢင်းႁိူင်းပိူင်းသႂ် လိူၼ် 10 မူၼ်း ပွႆးလႃႈဝီႇတဵင်ႇ ပွႆးသွမ်ႇတေႃႇလူင် လၢဝ်ၵူႈႁူၺ်ႇႁူၺ်ႇ လၢဝ်ၵူႈႁူၺ်ႇႁူၺ်ႇ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တေမႃးၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် ယႃႇပေလႆႈၵၢတ်ႇလႆႈၵျႃႉၵၼ်ၶႃႈ။ ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 17 ၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် ၶေႃယွၼ်းသူးတွင်းထိုင် တီႈပၢတ်ႉထၼႃႇ သၼ်ႇထႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးသေလႄႈ တၢင်းၵဵဝ်ႇၸႃႇဢၼ်ဝႃႈၼၼ်ႉ ႁႂ်ႈလႆႈၸဵဝ်းဢွင်ႇသႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈလႆႈထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇၽႂ်မၼ်း ႁႂ်ႈႁိူင်းပိူင်းသႂ် ႁႂ်ႈလႆႈၸႂ်ႉ ႁႂ်ႈလႆႈၸမ် ႁႂ်ႈလႆႈႁပ်ႉၶၢမ်ႇ ပဵၼ်ၸဝ်ႈၶွင်ငိုၼ်းၶမ်းသေလႄႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵၢပ်ႈပၢၼ်ၵူၼ်း ႁႂ်ႈလိူဝ်ၵိၼ် လိူဝ်ၸႂ်ႉ လိူဝ်ၸၢႆႇ လိူဝ်ၼုင်ႈ လိူဝ်ဝႆ လိူဝ်ၵႂႃႇ လိူဝ်ပႆ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။